ပဵၼ်ပိုၼ်းၸႃႇတၵၸဝ်ႈ ဢၼ်ပဵၼ်မၢႆထီႉၼိုင်ႈၼၼ်ႉၵေႃႈ ပဵၼ်ဢပၼ်ႇၼၸၢတ်ႈ။ ဢပၼ်ႇၼၸၢတ်ႈၼႃႇ ၽြႃးလွင်းႁဝ်းပဵၼ်သင်လႃႇ ပေႃးၼႆၸိုင် မၼ်းပဵၼ်ၵူၼ်းၵႃႉ 500 ယူႇ။ ဢၼ်ၼႆႉ တေမႃးၶႆႈၼႄ ဢၼ်ပဵၼ်တီႈၵႅပ်ႈမၼ်း ဢၼ်ပဵၼ်လွင်ႈယိုဝ်းယွမ်းပိုၼ်းၵႅပ်ႈ ဢၼ်ဝႃႈၼၼ်ႉၵေႃႈ ၵွပ်ႈဝႃႈပဵၼ်ဢၼ်ပိုၼ်းၵႅပ်ႈမၼ်းၵူၺ်းလႄႈ ႁႂ်ႈပေႃးလႆႈတင်းမူတ်းတင်းသဵင်ႈ ပႃးတင်းမူတ်းတင်းသဵင်ႈၵေႃႈ ဢမ်ႇပဵၼ်လႆႈ။ ႁႂ်ႈပေႃးလၢတ်ႈတင်းမူတ်းတင်းသဵင်ႈ လၢတ်ႈၵူႈၸိူဝ်ႉၵူႈဢၼ်ၵေႃႈ ၼၼ်ႉပိူၼ်ႈဢမ်ႇႁွင်ႉဝႃႈပိုၼ်းၵႅပ်ႈယဝ်ႉ။ ပေႃးလၢတ်ႈပိုၼ်းၵႂၢင်ႈမၼ်း ပေႃးၼႆၸိုင် ဝီႇတီႇဢူဝ်ႇၵေႃႈတေယၢဝ်းၵႂႃႇ ၵူၼ်းထွမ်ႇမၼ်းၵေႃႈတေၶႂ်ႈၶၢၼ်ႉထွမ်ႇ။ ၵွပ်ႈၼၼ်လႄႈ တေဢဝ်ဢၼ်ၵႅပ်ႈမၼ်းသေ လၢတ်ႈၼႄပီႈၼွင်ႉၶဝ်ယူႇ။ ႁဝ်းမႃးၸႃႉတီႈ ၸၢတ်ႈဢၼ်ၽြႃးပဵၼ်ၸဝ်ႈပဵၼ်ၵူၼ်းၵႃႉၼၼ်ႉ ၼၼ်ႉၵေႃႈပဵၼ်ၵူၼ်းၵႃႉ 500 ယူႇ။ ၸိုဝ်ႈၸၢတ်ႈတႄႉဝႃႈ ဢပၼ်ႇၼၵၸၢတ်ႈၼႆ။ ၽြႃးလွင်းၼႆႉ ၸင်ႇပဵၼ်ႁူဝ်ၼႃႈၵူၼ်းၵႃႉ 500 ယူႇ။ ၵမ်းၼၼ်ႉၵေႃႈ မီးၵူၼ်းၵႃႉထႅင်ႈမိူၼ်မၼ်းၸဝ်ႈမိူၼ်ၵၼ်ၵူၺ်း ၸင်ႇမီး 500 မိူၼ်ၵၼ်။ ၶဝ်ဝူၼ်ႉဝႃႈ ပေႃးမိူဝ်ႈၽုၵ်ႈတေဢွၵ်ႇၵႂႃႇၵႃႉၼႆ မိူဝ်ႈဝႃႈၶဝ်တေဢွၵ်ႇၵႂႃႇၼၼ်ႉ ၽၢႆႇၼႆႉ 500 ၽၢႆႇၼႆႉ 500 ပေႃးၼၼ်တေမီး 1000 ယူႇ။ ၵမ်းၼၼ်ႉ ဢၼ်ပဵၼ်ၽြႃးလွင်း ဢၼ်ပဵၼ်ၵူၼ်းၵႃႉၼႆႉ ၸင်ႇဝူၼ်ႉဝႃႈ ပေႃးႁဝ်းၵူၼ်း 1000 သေ ဢွၵ်ႇၵႂႃႇၼႆၵူၺ်း ပေႃးၼႆၸိုင် ဢၼ်ပဵၼ်ၼမ်ႉၵိၼ်ႁဝ်းၵေႃႈတေဢမ်ႇပေႃး ဢၼ်ပဵၼ်တီႈၼွၼ်းႁဝ်းၵေႃႈတေဢမ်ႇၵုမ်ႇ ႁဝ်းၵိုတ်းလိုဝ်ႈသေႁႃၵိၼ်ၼၼ်ႉၵေႃႈ လွင်ႈၵိၼ်ႁဝ်းမၼ်းတေယၢပ်ႇ။ ႁဝ်းႁဵတ်းၼႆဢေႃႈ ၸုမ်းၼိုင်ႈ 500 ၸုမ်းၼိုင်ႈ 500 ၼႂ်းပၢတ်ႈၼႆႉ ၵူၼ်း 500 ၼၼ်ႉၵႂႃႇဢွၼ်တၢင်း ထႅင်ႈပၢတ်ႈၼိုင်ႈမႃး ၵူၼ်း 500 ၼႆႉၸင်ႇၵႂႃႇ ၸင်ႇဝႃႈၼႆ တင်းၵူၼ်းၵႃႉထႅင်ႈၵေႃႉၼိုင်ႈယူႇ။ မိူဝ်ႈဝႃႈၼၼ်ယဝ်ႉ ၵူၼ်းၵႃႉဢၼ်ၼၼ်ႉၵေႃႈ ၸင်ႇဝူၼ်ႉဝႃႈ ပေႃးၵဝ်ၵႂႃႇဢွၼ်တၢင်းလႄႈ လွင်ႈၵူဝ်းၵႃႉၵူဝ်းၶၢႆၵေႃႈ ၵဝ်တေၶိုၼ်ႈၵႃႈမၼ်းလႆႈ။ ၵွပ်ႈဝႃႈ ႁဝ်းပဵၼ်ၵူၼ်းၵႂႃႇဢွၼ်တၢင်းလႄႈ ဢၼ်ပဵၼ်ၼမ်ႉမေႃႇၼမ်ႉသင် ဢၼ်မီးတၢင်းၼႃႈၼၼ်ႉ ႁဝ်းၸၢင်ႈလႆႈၵိၼ် ဢၼ်လီဢၼ်ဝၢၼ်မၼ်းဢွၼ်တၢင်း။ မိူၼ်ၼင်ႇႁဝ်းထူပ်းၺႃးမၢၵ်ႇမႆႉၸွမ်းတၢင်းၵေႃႈ ႁဝ်းၸၢင်ႈလႆႈပိတ်းၵိၼ် ဢၼ်ဢွၼ်တၢင်းပိူၼ်ႈ။ ၵူၼ်းသိုဝ်ႉႁဝ်းၵေႃႈတေၼမ် ၵွပ်ႈဝႃႈ ဢမ်ႇတွၼ်ႉယၢမ်ႈမီးၽႂ်မႃးၶၢႆဢွၼ်တၢင်းလႄႈ ၵူၼ်းသိုဝ်ႉႁဝ်းၵေႃႈၼမ် ၵူၼ်းတေပၼ်ႁႅင်းၸႂ်ႁဝ်းၵေႃႈၼမ် ၸင်ႇဝူၼ်ႉၸိူင်ႉၼႆယူႇ။ မိူဝ်ႈဝႃႈၵူၼ်းၵႃႉဢၼ်ဢမ်ႇမီးပိင်ႇၺႃႇၼၼ်ႉ ဝူၼ်ႉၸိူင်ႉၼၼ်ယဝ်ႉ ဢၼ်ပဵၼ်ၽြႃးလွင်းပဵၼ်ၵူၼ်းၵႃႉၼႆႉ ၸင်ႇဝူၼ်ႉဝႃႈလႃႈ ပေႃးၶဝ်ၵႂႃႇဢွၼ်တၢင်း တၢင်းဢၼ်ႁူၵ်းၵေႃႈ ၶဝ်တေမႄးတီမႄးၽဵဝ်ႈ၊ ၼမ်ႉဢၼ်တီႈဢမ်ႇပႆႇလႆႈၶုတ်းပဵၼ်မေႃႇၵေႃႈ ၶဝ်တေမႄးၶုတ်း၊ ၵႃႈၶၼ်ၶူဝ်းၶွင်ဢၼ်တီႈႁဝ်းတေၵႂႃႇၶၢႆၼၼ်ႉၵေႃႈ ၶဝ်တေၵႂႃႇတမ်းဝၢင်းဝႆႉပၼ်၊ ပေႃးႁဝ်းၵႂႃႇယဝ်ႉ ဢမ်ႇလႆႈဝူၼ်ႉၼမ်သင်ယဝ်ႉ။ တီႈၼွၼ်းတီႈလိုဝ်ႈၵေႃႈ ၶဝ်ၵႂႃႇဢွၼ်တၢင်းလႄႈ ၶဝ်ပတ်းၽဵဝ်ႈဢွၼ်တၢင်းယဝ်ႉၼႆသေ ၸင်ႇဝူၼ်ႉၸိူင်ႉၼၼ်ယူႇ။ ႁဵတ်းၼၼ်သေ ၵူၼ်းၵႃႉၽြႃးလွင်းၼႆႉၵေႃႈ ၸင်ႇၵႂႃႇဝၢႆးလိုၼ်း၊ ဢၼ်ပဵၼ်ၵူၼ်းၵႃႉထႅင်ႈၵေႃႉၼိုင်ႈၵေႃႈ ၸင်ႇၵႂႃႇဢွၼ်တၢင်း။ မိူဝ်ႈဝႃႈၵႂႃႇယဝ်ႉ ၸင်ႇၵႂႃႇထိုင်ၼႂ်းႁၢတ်ႇသၢႆးဢၼ်ၼိုင်ႈယူႇ။ မိူဝ်ႈဝႃႈၶဝ်ၵႂႃႇထိုင်ၼႂ်းႁၢတ်ႇသၢႆးဢၼ်ၼၼ်ႉယဝ်ႉတႄႉ ၵေႃႈၸင်ႇၵႂႃႇလိုဝ်ႈၼႂ်းႁၢတ်ႇသၢႆးဢၼ်ၼၼ်ႉ။ ၽိူဝ်ႇၵႂႃႇလိုဝ်ႈၼႂ်းၵၢင်ႁၢတ်ႇသၢႆးဢၼ်ၼၼ်ႉ ၵၢင်ၶမ်ႈမႃး ဢၼ်ၸိူဝ်းပဵၼ်ၽီလူးၶဝ် ဢၼ်ယူႇၼႂ်းၵွင်ႁၢတ်ႇသၢႆးၼၼ်ႉ ၸင်ႇႁဵတ်းမိူၼ်ၸိူင်ႉတူဝ်ၶဝ်ယမ်း ၸင်ႇႁဵတ်းမိူၼ်ၼင်ႇဝႃႈ တၢင်းၼႃႈမီးၼမ်ႉသေ ဢဝ်မွၵ်ႇမူဝ်ႁဵတ်းႁႂ်ႈတူဝ်ၶဝ်ယမ်းယွႆႉယွႆႉသေ ၸင်ႇမႃးၸူးၶဝ်ယူႇ။ မႃးၸူးၶဝ်သေ လၢတ်ႈဝႃႈ တၢင်းၼႃႈၼႆႉမီးၼွင်ၼမ်ႉဢေႃႈ၊ ယဝ်ႉၵေႃႈ ၼမ်ႉၵေႃႈၼမ်ၼႃႇ ဢမ်ႇလႆႈမႆႈၸႂ်သင်၊ ၼမ်ႉဢၼ်သူပႃးမႃးယူႇၼႆႉ သူထွၵ်ႇဝႆႉလႃႈ ဢဝ်ၵႂႃႇၵေႃႈႁိူဝ်ႉၵူၺ်းဢေႃႈၼႆ ၸင်ႇဝႃႈၼၼ် တင်းႁူဝ်ၼႃႈၵူၼ်းၵႃႉ တီႈဢမ်ႇပေႃးမီးပိင်ႇၺႃႇၼၼ်ႉ။ ၵမ်းၼၼ်ႉ ႁူဝ်ၼႃႈၵူၼ်းၵႃႉ ဢၼ်တီႈဢမ်ႇမီးပိင်ႇၺႃႇၼၼ်ႉၵေႃႈ ဢမ်ႇပေႃးဝူၼ်ႉသီႇဝူၼ်ႉႁႃႈသင်သေ ၶဝ်ၵေႃႈၸင်ႇဢဝ်ၼမ်ႉၶဝ်ၼၼ်ႉ ဢဝ်ဢၢပ်ႇဢဝ်ထွၵ်ႇလဵၼ်ႈၼမ်ႉၶဝ်ၼၼ်ႉယူႇ။ ႁဵတ်းၼၼ်သေ ၶဝ်ၵေႃႈသိုပ်ႇဢွၵ်ႇၶၢဝ်းတၢင်းထႅင်ႈယူႇ။ ဢွၵ်ႇၶၢဝ်းတၢင်းတၢၼ်ႇႁိုဝ်ၵေႃႈ ဢမ်ႇပႆႇႁၼ်ၼွင်ၼမ်ႉ ၶဝ်ၵေႃႈႁိူဝ်ႉမႃးၵမ်းလဵဝ်လႄႈ ၶဝ်ၵေႃႈၸင်ႇမႃးလိုဝ်ႈယူႇ။ ၵမ်းၼၼ်ႉ ဢၼ်ပဵၼ်တပႄးမၼ်းဝႃႈ ႁဵတ်းသင်လႄႈ ဢမ်ႇမီးၼမ်ႉလႃႇ ႁဝ်းၺႃးထုၵ်ႇလႅၼ်ႁဝ်းယဝ်ႉႁေလႃႇ ၵမ်းၼႆႉ ႁူဝ်ၼႃႈၶႃႈၼႆၵေႃႈ ႁူဝ်ၼႃႈမၼ်းၼႃႇ ဢမ်ႇပေႃးမီးပိင်ႇၺႃႇ ဢမ်ႇမေႃဝူၼ်ႉသင်လႄႈ ႁူဝ်ၼႃႈမၼ်းၵေႃႈဝႃႈ ႁဝ်းလိုဝ်ႈတီႈၼႆႈၵွၼ်ႇ ပေႃးဝႃႈၵၢင်ၼႂ်မႃး ႁဝ်းၸင်ႇၶႂ်ႈသိုပ်ႇဢွၵ်ႇၶၢဝ်းတၢင်းထႅင်ႈၼႆ တင်းတပႄးမၼ်း။ ႁဵတ်းၼၼ်ၼႃႇ ထိုင်ၵၢင်ၶမ်ႈၼၼ်ႉၵူၺ်းၼင်ႇၵဝ်ႇ ဢၼ်ပဵၼ်ၽီလူး ဢၼ်မႃးယွၵ်ႇၶဝ်ၼၼ်ႉၵေႃႈ ၸင်ႇပဵၼ်ၽီလူးသေမႃး။ ပေႃးဝႃႈမႃးပဵၼ်ၽီလူးသေမႃး ၵွပ်ႈၶဝ်ၼၼ်ႉ တွင်ႉမႆႈ ၼမ်ႉၵေႃႈတွင်ႉမႆႈ ႁႅင်းၵေႃႈဢမ်ႇမီးသေ ၵမ်းၼၼ်ႉ တႃႇတေတေႃႇသူႈၵၼ်တင်းၽီလူးၼႆႉ ဢမ်ႇပေႉၽီလူးၼႆႉလႆႈ။ ၽီလူးၼၼ်ႉၵေႃႈ ၸင်ႇၵိၼ်ၶဝ်ၵႃႈၼၼ်ႉ တင်းမူတ်းတင်းသဵင်ႈသေ ဢၼ်ပဵၼ်ၵူၼ်းၵႃႉ 500 ၼႆႉၵေႃႈ လႆႈတၢႆၵႂႃႇတီႈၼၼ်ႈယူႇ။ ႁဵတ်းၼၼ်ၵူၺ်းၼင်ႇၵဝ်ႇ ဢၼ်ပဵၼ်ၽြႃးလွင်းၶဝ်ၼႆႉၵေႃႈ ၸင်ႇမႃးတီႈၼႂ်းႁၢတ်ႇသၢႆးၼၼ်ႉမိူၼ်ၵၼ်။ ဝႃႈမႃးတီႈႁၢတ်ႇသၢႆးယဝ်ႉ ဢၼ်ပဵၼ်ၽီလူးၶဝ်ၼႆႉၵေႃႈ ၸင်ႇၽၢၼ်ႇႁဵတ်းၵူၼ်းသေ ၶိုၼ်းဝႃႈမိူၼ်ၵဝ်ႇၵူၺ်း ဝႃႈတၢင်းၼႃႈၼၼ်ႉမီးၼမ်ႉဢေႃႈ ပဵၼ်ၼႆဢေႃႈ ပဵၼ်ၼၼ်ဢေႃႈၼႆ။ ၵူၺ်းၽြႃးလွင်းၼႆႉ မေႃဝူၼ်ႉပဵၼ်လႆႈႁႃႉ ဢမ်ႇပဵၼ်လႆႈႁႃႉ မၼ်းၸဝ်ႈဝူၼ်ႉတူၺ်းဢွၼ်တၢင်း။ ၼႂ်းၵၢင်ႁၢတ်ႇသၢႆးၶွင်ၸိူဝ်းၼႆႉၼႆႉ ဝႃႈတၢင်းၼႃႈတေမီးၼမ်ႉၼၼ်ႉ မၼ်းတိုၼ်းဢမ်ႇပဵၼ်လႆႈ။ မၼ်းၸင်ႇတူၺ်းၵူၼ်းဢၼ်တီႈမႃးယွၵ်ႇလႅၼ်ၼၼ်ႉ ၶဝ်ၼႆႉၵေႃႈဢမ်ႇမီးငဝ်း၊ တူၺ်းႁၢင်ႈၽၢင်မၢင်ဢၼ်ၵေႃႈဢမ်ႇမိူၼ်ၵူၼ်း၊ ဝႃႈၼႆ မၼ်းဢမ်ႇၸႂ်ႈၵူၼ်း မၼ်းတေပဵၼ်သေမဵဝ်းမဵဝ်း မႃးၽၢၼ်သေလႅၼ်ၶဝ် ဝႃႈၼႆယူႇ။ ၵမ်းၼၼ်ႉ ၽြႃးလွင်းၵေႃႈၸင်ႇလၢတ်ႈတပႄးမၼ်းဝႃႈ ၵူၼ်းဢၼ်မႃးမိူဝ်ႈၵႆႈၼႆႉ မႃးလၢတ်ႈဝႃႈ တၢင်းၼႃႈမီးၼမ်ႉဢေႃႈ ႁႂ်ႈႁဝ်းထွၵ်ႇပၼ်ၼမ်ႉ၊ ၵူၼ်းၵူႈၵေႃႉ ယႃႇပေယုမ်ႇၵႂၢမ်းမၼ်း။ ႁဝ်းလူဝ်ႇလႆႈဝႆႉသတိလီလီသေၼွၼ်း၊ ယဝ်ႉၵေႃႈ ၼမ်ႉႁဝ်းၵေႃႈၸႂ်ႉမိူၼ်ၵဝ်ႇၵူၺ်း၊ ယႃႇပေဢဝ်ထွၵ်ႇပႅတ်ႈ။ တူဝ်ႁဝ်းပႆႇဢွၵ်ႇၵႂႃႇၼႂ်းၵုၼ်ႁၢတ်ႇသၢႆးၼႆႉ ႁဝ်းလူဝ်ႇလႆႈဝႆႉသတိ။ ၵၢင်ၶမ်ႈပေႃးၼွၼ်းမႃးၵေႃႈ ႁဝ်းလူဝ်ႇလႆႈပၼ်လႄႉၵၼ်ပႂ်ႉယၢမ်း ၽြႃးလွင်းၼႆႉ ၸင်ႇဝႃႈၼၼ်ယူႇ။ မိူဝ်ႈဝႃးၼၼ်ႉယဝ်ႉ ထိုင်ၵၢင်ၶမ်ႈမႃး ဢၼ်ပဵၼ်ၽီလူးၶဝ်ၼၼ်ႉၵေႃႈ ၸင်ႇမႃးၸူးၶဝ်ယူႇ။ ၵေႃႈမႃးၸူးၶဝ်ယဝ်ႉ ၵူၼ်းပႂ်ႉယၢမ်းၼၼ်ႉ ႁၼ်ဢွၼ်တၢင်းလႄႈ ၵေႃႈၸင်ႇလၢတ်ႈၵူၼ်းဝႃႈ ၽီလူးမႃး ၽီလူးမႃးၼႆ တင်းၶဝ် ၶဝ်ၵေႃႈလုၵ်ႉမႃးသေ ဢဝ်ၶိူင်ႈၵၢင်ႇပိုၼ်ၵၢင်ႇၶဝ် ယိုဝ်းသႂ်ႇၽီလူးၸိူဝ်းၼၼ်ႉ။ ၵေႃႈဝႃႈၶဝ်ၼႆႉ ၼမ်ႉၵေႃႈလႆႈၵိၼ် ၶဝ်ႈၵေႃႈလႆႈၵိၼ် ဢဵၼ်ႁႅင်းၵေႃႈၼမ် ၶဝ်ၵေႃႈမီးသတိႁူႉဝႆႉဢွၼ်တၢင်းလႄႈ ၶဝ်ၸင်ႇဢဝ်ပိုၼ်ၵၢင်ႇၸိူဝ်းၼၼ်ႉ ယိုဝ်းသႂ်ႇၽီလူးၸိူဝ်းၼၼ်ႉ။ ၽီလူးၸိူဝ်းၼၼ်ႉ ဢမ်ႇတၼ်းထိုင်ၶဝ်သေ လႆႈပၢႆႈၵႂႃႇယူႇ။ ႁဵတ်းၼၼ်လႄႈ ထိုင်မိူင်းလႅင်းမႃးၵေႃႈ လႆႈႁၼ်ၸွမ်းၸိူဝ်းၼၼ်ႉ ပဵၼ်လုပ်ႇၵႂႃႇသဵင်ႈ။ ဝႃႈပဵၼ်ႁၼ်လုပ်ႇယဝ်ႉ ၽြႃးလွင်းၸင်ႇဝူၼ်ႉဝႃႈ ၵူၼ်းဢၼ်မႃးတၢင်းၼႆႉတႄႉ တေပဵၼ်ၵူၼ်းၼႂ်းၶဝ် 500 ၼၼ်ႉ။ ၵွပ်ႈဝႃႈ ၺႃးၽီလူးလွၵ်ႇႁဵတ်းၼၼ် ၶဝ်ထွၵ်ႇပႅတ်ႈၼမ်ႉၶဝ်လႄႈ ၶဝ်ၸင်ႇလႆႈပဵၼ်ၼႆၵႂႃႇ။ ဝၢႆးလိုၼ်းမႃး ၽြႃးလွင်းႁဝ်းၵေႃႈ ၸင်ႇဢဝ်ၶူဝ်းငိုၼ်းၶူဝ်းၶမ်း ဢၼ်မီးယူႇၼိူဝ်လေႃႉၵူၼ်းမႃးၸူးမွၼ်ႇတၢင်းၼၼ်ႉ သႂ်ႇလေႃႉၶဝ်သေ ဢွၵ်ႇၵႂႃႇတီႈၼၼ်ႈယူႇ။ ဢေႃႈၶႃႈ ၼႂ်းဢပုမ်ႇမူၼ်းၼႆႉ တွၼ်ႈသွၼ်မၼ်းၵေႃႈ မီးၼမ်ၼႃႇ။ မိူၼ်ၼင်ႇဝႃႈ ပေႃးႁူဝ်ၼႃႈႁဝ်းဢမ်ႇလီၵေႃႈ ၽဝႁဝ်းၵေႃႈ တေဢမ်ႇၸၢင်ႈလီ။ ပေႃးႁဝ်းယူႇၸွမ်းႁူဝ်ၼႃႈဢၼ်မီးပိင်ႇၺႃႇ ယဝ်ႉၵေႃႈ ႁဝ်းႁဵတ်းၵၢၼ်ၸွမ်းၵူၼ်းဢၼ်မီးပိင်ႇၺႃႇၵေႃႈ ၽဝႁဝ်းၵေႃႈ ၸၢင်ႈၵႆႉလႆႈလီ။ ဢၼ်ၼႆႉတႄႉ ပဵၼ်ၸၢတ်ႈဢၼ်ၼိုင်ႈလႄႈ တွၼ်ႈပၼ်တွၼ်ႈသွၼ်မၼ်းၵေႃႈ မီးတင်းၼမ်။ မိူဝ်ႈထွမ်ႇၵႂႃႇယဝ်ႉ ဝူၼ်ႉဝႃႈ တွၼ်ႈသွၼ်ဢၼ်ၼၼ်ႉၵေႃႈ တေမေႃၸႅၵ်ႇၽႄဢွၵ်ႇ ႁင်းၽႂ်ႁင်းမၼ်းၼႄႇ။ ဢၼ်ၼႆႉတႄႉ ပဵၼ်ၸၢတ်ႈၸဝ်ႈဢပၼ်ႇၼၸၢတ်ႈ။ ၶွပ်ႈၸႂ်ၵူႈၵေႃႉ ဢၼ်တေမႃးထွမ်ႇပၼ်ၼႂ်းၼႆႉၼႄႇ။ ၸဝ်ႈႁဝ်းၸဝ်ႈဢွင်ႇတၢၼ်း ဢမ်ႇၼၼ် ၸိုဝ်ႈပၢႆၵမ် သဵင်တိင်ႇဢွၼ်ႇၼႆ မႂ်ႇသုင်ၵူႈၵေႃႉၶႃႈ။